သုင်ၶႃႈ။ ၵမ်းၼႆႉ မႃးသိုပ်ႇထွမ်ႇ တူဝ်ၼပ်ႉ 12။ တူဝ်ၼပ်ႉ 12 ၵေႃႈ ၼိုင်ႈတင်းသွင် သွင်တင်းၼိုင်ႈ မၼ်းယူႇၸွမ်းၵၼ်ဢမ်ႇလႆႈ၊ မၼ်းဢမ်ႇၸႂ်ႈမဵဝ်းယူႇၸွမ်းၵၼ်။ ပေႃးလႅတ်ႇဢွၵ်ႇ ၵၢင်ဝၼ်းဢွၵ်ႇ လိူၼ်ၵေႃႈႁၢႆ၊ ပေႃးလိူၼ်မႃး တႃဝၼ်းၵေႃႈႁၢႆ။ ၶဝ်ဝႅင်ႇၵၼ်ႁဵတ်းၵၢၼ်ၶႃႈ၊ ၶဝ်ဢမ်ႇယူႇၸွမ်းၵၼ်လႆႈ၊ ထၢတ်ႈၶဝ်ဢမ်ႇမႅၼ်ႈၵၼ်ၼႃႇ၊ ထၢတ်ႈၶဝ်ဢမ်ႇမႅၼ်ႈၵၼ်။ ၼိုင်ႈ ပဵၼ်ထၢတ်ႈဢၼ်ပၼ်တၢင်းမႆႈ၊ သွင် ပဵၼ်တူဝ်ၼပ်ႉဢၼ်ပၼ်တၢင်းၵတ်းယဵၼ်ၼႃႇ။ ၵေႃႉၼိုင်ႈၵတ်းယဵၼ် ၵေႃႉၼိုင်ႈလိူတ်ႇမႆႈ ယူႇၸွမ်းၵၼ်ဢမ်ႇလႆႈ။ ပဵၼ်ထၢတ်ႈဢၼ်ဢမ်ႇမႅၼ်ႈၵၼ်။ တူဝ်ၼိုင်ႈ တူဝ်သွင်ၼႃႇ မႃးယူႇၸွမ်းၵၼ်ၼႆႉ မၼ်းဢမ်ႇလႆႈ။ မိူၼ်ၼင်ႇ တူဝ်ၼိုင်ႈပဵၼ်ၽႃႉ တူဝ်သွင်ပဵၼ်လိၼ်၊ တူဝ်ၼိုင်ႈပဵၼ်ပေႃႈ တူဝ်သွင်ပဵၼ်မႄႈ၊ တူဝ်ၼိုင်ႈပဵၼ်တႃဝၼ်း တူဝ်သွင်ပဵၼ်လိူၼ်။ ပေႃးမႃးယူႇၸွမ်းၵၼ်ၼႆ တူဝ်ၼိုင်ႈတူဝ်သွင်ၼႆႉ ပေႃးယူႇၸပ်းၵၼ် ၵူၼ်းၵေႃႉၼၼ်ႉ ထၢတ်ႈၸႂ်တေပဵၼ်ၼင်ႇၵူၼ်းယွင်ႇ၊ ထၢတ်ႈၸႂ်ပဵၼ်ၼင်ႇၵူၼ်းယွင်ႇ။ ပေႃႈမႄႈ တႆးၵေႃႉ ၵူၼ်းယူႇၸမ် လုၵ်ႈလၢင်း တပႄးတပၢၼ်း လႆႈမီးလွင်ႈ ဢမ်ႇၵျိူၵ်ႈၼႃႇ၊ ဢမ်ႇၵျိူၵ်ႈ၊ ဢမ်ႇၵျိူၵ်ႈလွင်ႈၼမ်ႉၸႂ်ၶဝ်၊ ဢမ်ႇၵျိူၵ်ႈလွင်ႈထၢတ်ႈၸႂ်ၶဝ်၊ ဢမ်ႇၵျိူၵ်ႈလွင်ႈတၢင်းယၢမ်ႈၶဝ်။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 12 21 ယႃႇပေၸႂ်ႉၸွမ်းၵၼ်။ ပေႃးၸႂ်ႉၸွမ်းၵၼ်ၼႆ ၵူၼ်းၵေႃႉဢၼ်ၸႂ်ႉ 12 21 ၼႆႉ ၵၢင်ဝၼ်းမဵဝ်းၼိုင်ႈ ၵၢင်ၶမ်ႈမဵဝ်းၼိုင်ႈ၊ မိူဝ်ႈၼႆႉမဵဝ်းၼိုင်ႈ မိူဝ်ႈၽုၵ်ႈမဵဝ်းၼိုင်ႈ၊ ၸႂ်ၶဝ်တေဝူၼ်ႉ သူၼ်သဵၼ်ႈသၢၼ်ၵၼ် မိူၼ်သဵၼ်ႈၵျႃႇသၢၼ်ႇၼႃႇ၊ သူၼ်သဵၼ်ႈသၢၼ် မိူၼ်ယႂ်းမွၵ်ႇယုမ်ႇႁႆ။ ၸႂ်ၶဝ်သူၼ်သဵၼ်ႈသၢၼ် မိူၼ်ယႂ်းမွၵ်ႇယုမ်ႇႁႆ၊ ၸႂ်ၶဝ်သူၼ်သဵၼ်ႈသၢၼ် မိူၼ်သဵၼ်ႈၵျႃႇသၢၼ်ႇ။ 12 21 ၼႆႉ ပဵၼ်ၵူၼ်းၸႂ်သုၵ်ႉသၵ်ႉယူႇတႃႇသေႇ။ မီးၵေႃႉလဵဝ်ယူႇၵေႃႈ ၼင်ႈၸႂ်သုၵ်ႉယူႇႁင်းၵူၺ်း၊ ယူႇၵေႃႉလဵဝ်ၵေႃႈ ဝူၼ်ႉသုၵ်ႉယူႇႁင်းၵူၺ်း။ ပေႃးႁပ်ႉၼႃႈတီႈပုၼ်ႈၽွၼ်းၼႆၵေႃႈ ၵႃႈပဵၼ်ပုၼ်ႈၽွၼ်းၵူႈမဵဝ်း ဢဝ်မႃးလေႃးၵၼ်မူတ်းၼႃႇ။ မၼ်းႁဵတ်းႁႂ်ႈဢွၵ်းဢေႃသုၵ်ႉ ဢွၵ်းဢေႃယုင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ် 12 21 ပေႃးၽႂ်မီးၵေႃႈ ယႃႇပေၸႂ်ႉလႃးလႃး။ မၼ်းႁဵတ်းႁႂ်ႈၵူၼ်းယူႇၸမ် ပိူဝ်ႇဢိမ်ႇၸၢၼ် ၵူၼ်းယူႇၸမ်ၸၢၼ်ၸင်းၼႃႇ၊ တၢင်းႁၵ်ႉတေၸိုတ်ႇတေၸၢင်ၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 12 21 ပေႃးၽႂ်မီးၵေႃႈ လႅၵ်ႈႁႂ်ႈ ယႃႇပေၸႂ်ႉၶႃႈ။ ယဝ်ႉၵေႃႈ တူဝ်ၼပ်ႉ 12 21 ၵူၼ်းဢၼ်ၸႂ်ႉတူဝ်ၼပ်ႉ 12 21 ၼႆႉ ပဵၼ်ၵူၼ်းၵေႃႉလဵဝ် ၵူၺ်းၵႃႈ ၸႂ်တေပဵၼ်သွင်မဵဝ်းၼႃႇ။ ၵမ်းလီၵမ်းႁၢႆႉ ၵမ်းလီၵမ်းႁၢႆႉ။ ယဝ်ႉၵေႃႈ ပိူၼ်ႈလၢတ်ႈဝႃႈလီ ၶဝ်ဝႃႈဢမ်ႇလီ၊ ပေႃးပိူၼ်ႈဝႃႈဢမ်ႇလီ ၶဝ်ဝႃႈလီ၊ ၵျိူၵ်ႈၶတ်းပိူၼ်ႈ၊ ၸႂ်ၶဝ်ၸၢင်ႈလႅၵ်ႈလႅၵ်ႈလၢႆလၢႆ တၢင်းႁူဝ်ႁဵတ်းတၢင်းၵူၼ်ႈ တၢင်းၵူၼ်ႈႁဵတ်းတၢင်းႁူဝ်၊ ၸႂ်ၶဝ်ပိၼ်ႈၵႂႃႇပိၼ်ႈမႃး။ ၵူၼ်းယူႇၸမ်ၶဝ် ယူႇယၢပ်ႇ၊ ၵူၼ်းယူႇၸမ်ယူႇယၢပ်ႇ၊ ၵပ်ႉဢူၵ်းၵပ်ႉၸႂ်၊ တေလၢတ်ႈၵေႃႈ ၵဵပ်းၵႂၢမ်းလပ်ႉဢမ်ႇလႆႈ၊ တေလၢတ်ႈၼႆၵေႃႈ ၵဵပ်းၵႂၢမ်းလပ်ႉဢမ်ႇယူႇ၊ ပေႃးလၢတ်ႈၼႆၵေႃႈ ဢမ်ႇထမ်းၸႂ်လႆႈ၊ ၸႂ်ၶဝ်ဢမ်ႇၼၵ်း ၸႂ်ဢမ်ႇၼၵ်းၼႅၼ်ႈ ၸႂ်ဢမ်ႇမၼ်ႈၵိုမ်းၼႃႇ၊ လႅၵ်ႈလၢႆႈငၢႆႈ။ ပေႃးပိူၼ်ႈလၢတ်ႈလီၵေႃႈလီ ပေႃးပိူၼ်ႈလၢတ်ႈႁၢႆႉၵေႃႈႁၢႆႉ၊ ဢမ်ႇမီးတီႈၸုၵ်းမၼ်ႈၵိုမ်း၊ ဢမ်ႇယုမ်ႇၼႂ်းၼမ်ႉၵတ်ႉတူဝ်ၵဝ်ႇ၊ ဢမ်ႇယုမ်ႇၼမ်ႉၵတ်ႉတူဝ်ၸဝ်ႈၵဝ်ႇ။ ဢဝ်ပိူၼ်ႈဝႃႈ ဢၼ်ပေႃးပိူၼ်ႈဝႃႈလီၵေႃႈ ၵိူင်းၵႂႃႇတၢင်းလီ၊ ပေႃးပိူၼ်ႈဝႃႈႁၢႆႉၵေႃႈ ၵိူင်းၵႂႃႇတၢင်းႁၢႆႉ။ ပေႃးလႆႈလီၵေႃႈလီ တႄႉတႄႉဝႃႈဝႃႈ၊ ပေႃးလႆႈႁၢႆႉၵေႃႈ ႁၢႆႉတႄႉတႄႉဝႃႈဝႃႈ ပေႃးတၼ်းၽႆး။ မီးပၼ်ႁႃယူႇၼႂ်းတူဝ်ၶဝ်တႃႇသေႇ၊ ယူႇၵေႃႉလဵဝ်ၵေႃႈ ပဵၼ်ၵူၼ်းၸႂ်သုၵ်ႉဝႆႉတႃႇသေႇ၊ မီးပျႃႉသၼႃႇယူႇႁင်းၵူၺ်း။ လီၸင်းၼႃႇ ၵူၼ်းၸိူင်ႉၼႆၼႆႉ ၶဝ်ၶိုၼ်းလီၸင်းၶိုၼ်း ၼႃႈၵၢၼ်ၶဝ်၊ လီၸင်းၶိုၼ်းၸႂ်ၶဝ်၊ လီၸင်းၶိုၼ်းၵူၼ်းယူႇၸမ်ၶဝ်၊ လီၸင်းၶိုၼ်းဢၼ်ပဵၼ်ယူႇ ၼႂ်းဢၼ်လႆႈႁူပ်ႉၺႃး ငဝ်းလၢႆးယူႇၼၼ်ႉ ၶဝ်လီၸင်းၶိုၼ်း။ ၶဝ်ပဵၼ်ဢၼ်ၵူၼ်းလီၸင်း ထၢတ်ႈသၽႃႇဝပဵၼ်မႃး ၼႂ်းလေႃးၵ။ ၵမ်းဝႃႈႁဵတ်း ၵမ်းဝႃႈဢမ်ႇႁဵတ်း၊ ၵမ်းဝႃႈဢဝ် ၵမ်းဝႃႈဢမ်ႇဢဝ်။ ပေႃးႁဵတ်းၵေႃႉၵူၼ်းတူဝ်ၼပ်ႉ 1221 ၼႆႉ ဢဝ်ၼႄႉဢဝ်ၼွၼ်း ဢမ်ႇလႆႈသေမဵဝ်း။ ယဝ်ႉ ဢမ်ႇဢဝ်ၵႂၢမ်းပိူၼ်ႈၼႄႉၼမ်း၊ ပိူၼ်ႈသင်ႇသွၼ်ၵေႃႈဢမ်ႇဢဝ်၊ ပိူၼ်ႈလၢတ်ႈၼႄၵေႃႈဢမ်ႇၵဵပ်းတွင်း။ ယဝ်ႉၵေႃႈ ပဵၼ်ၵူၼ်းဢမ်ႇႁွပ်ႈၶွပ်ႈၼႃႇ၊ ပဵၼ်ၵူၼ်းဢမ်ႇႁွပ်ႈၶွပ်ႈ ဢမ်ႇဝူၼ်ႉၸေးဝူၼ်ႉၸွတ်ႇ ႁဵတ်းႁွတ်ႈႁဵတ်းၽိတ်းလူင်းၵႂႃႇ၊ ပဵၼ်ၵူၼ်းၸႂ်လမ်ငၢႆႈ တေႃးသငၢႆႈ ၸႂ်ပိတ်းၸႂ်ၵႅမ် တေႃးသမေႃးႁငၢႆႈ။ ယဝ်ႉ ပေႃးႁိုင်မႃး ပဵၼ်ၵူၼ်းယွင်ႇ၊ ပဵၼ်ၵူၼ်းယွင်ႇ၊ ပေႃးႁိုင်မႃး ပဵၼ်ၵူၼ်းယွင်ႇ၊ ပေႃးႁိုင်မႃး ပဵၼ်ၵူၼ်းယွင်ႇႁေၵေႃႈ ဢၼ်မၼ်းဢမ်ႇမိူၼ်ၵဝ်ႇ မၼ်းဢမ်ႇမိူၼ်ၼင်ႇမိူဝ်ႈၵူႈပွၵ်ႈၼႃႇ။ ပေႃးႁိုင်မႃး ၸႂ်ဢမ်ႇမိူၼ်ၵူႈပွၵ်ႈ၊ ပေႃးႁိုင်မႃး ပဵၼ်ၸႂ်ႁဝ်းပႅၵ်ႇပိူင်ႈၵႂႃႇ မိူၼ်ၼင်ႇၵူၼ်းယွင်ႇ။ ၵွပ်ႈပိူဝ်ႈၸိူင်ႉၼၼ် သတိၼႃႇ ပေႃႈမႄႈပီႈၼွင်ႉၶဝ် ပေႃးၽႂ်မီးတူဝ်ၼပ်ႉ 1221 လႅၵ်ႈႁႂ်ႈၶႃႈ ယႃႇပေၸႂ်ႉၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတူဝ်ၼပ်ႉ တူဝ်ၼိုင်ႈ မႅၼ်ႈၸွမ်းတူဝ်ႁင်ၼႆႉ၊ တူဝ်ၼိုင်ႈၼႆႉ မႅၼ်ႈၼင်ႇဢၼ်လၢတ်ႈမိူဝ်ႈၵႆႈၶႃႈ၊ 1441၊ 1551၊ 1661၊ 1991 တူဝ်ၼိုင်ႈၶႃႈၼႃႇ တႆးၵေႃႉမၼ်း။ တူဝ်သွင်ၼႆႉသမ်ႉ တႆးၵေႃႉမၼ်းၵေႃႈမႅၼ်ႈ 2442၊ 2662၊ 2882၊ 2992 တႆးၵေႃႉမီးၵႃႈၼၼ်ႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ။